ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ မုၵ်ႉၽႆးလူင် 31 ၶူင်း ႁေႃးဝႆႉမိူဝ်ႈဝၼ်းထီႉ 3 လိူၼ်ၸူႇလၢႆႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၵ်းၽုင်ၼိူဝ်ႉ ပိူၼ်ႈလႆႈၺၢၼ်ႇပိင်ႇၺႃႇ၊ လၵ်းတႃၼိူဝ်ႉ ပိူၼ်ႈလႆႈၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶၢၼ်ၸႂ်တီႈဢၼ်ႁဝ်းၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတ။ ပေႃးႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇႁူႉပိူင်လႆႈ။ ဢဝ်တင်ႈတႄႇၸီႉႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း ပဵၼ်ႁဝ်းႁူႉပိူင်ၽွင်ႈ ဢမ်ႇၸီႉသင်လႆႈၼႆ။ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ပီၼိုင်ႈယဝ်ႉၵေႃႈပူၼ်ႉၵႂႃႇ၊ လိူၼ်ယဝ်ႉၵေႃႈပူၼ်ႉၵႂႃႇ၊ ဝူင်ႈၼိုင်ႈယဝ်ႉၵေႃႈပူၼ်ႉၵႂႃႇ၊ ဝၼ်းၼိုင်ႈယဝ်ႉၵေႃႈပူၼ်ႉၵႂႃႇ၊ ၶၢဝ်းယၢမ်းၼိုင်ႈၼႆႉၵေႃႈပူၼ်ႉၵႂႃႇ။ ၶိင်ႇၶၢဝ်းၶၢဝ်းယၢမ်းမၼ်းပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈၶွင်ႁဝ်းၼႆႉၵေႃႈ လမ်ၶိုၼ်ႈမႃးတိၵ်းတိၵ်း။ ဢသၢၵ်ႈၼမ်မႃးယဝ်ႉၼႆၵေႃႈ တၢင်းၸဵပ်း တၢင်းပဵၼ် တၢင်းၶႆႈ လွင်ႈဢၼ်ယူႇလီၼၼ်ႉၼႆၵေႃႈ တိုၵ်ႉမႃးၸွမ်းႁဝ်း လမ်မႃးယူႇၵူႈမိူဝ်ႈၵူႈဝၼ်း။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ တေလႆႈတၢႆၵႂႃႇ ပဵၼ်ၸိူင်ႉၼႆယူႇတိၵ်းတိၵ်း။ တၢင်းလင်ပူၼ်ႉမႃးၼႆၵေႃႈ ပဵၼ်ၼၼ်ၼႃႇ။ တၢင်းၼႃႈတီႈဢၼ် တေမႃးထႅင်ႈၼၼ်ႉၼႆၵေႃႈ တေပဵၼ်ၼႆၼႃႇၵေႃႈ ပုၼ်ႈတၢင်းတြႃးပဵၼ်ၸဝ်ႈ တေဝႃႈ ၽႆးၵိူတ်ႇ ၽႆးပဵၼ် ၽႆးၵိူတ်ႇ ၽႆးထဝ်ႈ ၽႆးပဵၼ် ၽႆးတၢႆ။ မၼ်းပဵၼ်ၽေးၽႆး ၵိူတ်ႇႁႆႈ ၵိူတ်ႇမႆႈ ႁၢဝ်ႈႁႅင်းထႅင်ႈၼႃႇ ၽႆးဢၼ်ၼၼ်ႉၼႆႉ။ ပေႃးဢမ်ႇႁႃလွၵ်းလၢႆးတႃႇတေ တပ်းၽႆးမုၵ်ႉလူင် ဢၼ်ၼႆႉလႆႈၼႆၵေႃႈ မၼ်းတေမႆႈ ၸွမ်းတူဝ်ၸွမ်းထိင်းဢဝ်ဝႆႉသေသေ မၼ်းဢမ်ႇၵတ်းဢမ်ႇယဵၼ်လႆႈၵေႃႈ ၵွပ်ႈပိူဝ်ႈဝႃႈ ႁဝ်းႁူႉႁၼ်လွင်ႈတၢင်းၽႆး ၵိူတ်ႇထဝ်ႈပဵၼ်တၢႆၼႆလႄႈ ၶႂ်ႈပူၼ်ႉၼႃႇ။ ၽႆးဢၼ်လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈပူၼ်ႉၼႆလႄႈ ႁဝ်းထိုင်တီႈလႆႈမႃးႁဵတ်းသၢင်ႈၵိုဝ်းၵမ် ၼႃႇ မိူဝ်ႈၼႆႉ တီႈလွတ်ႈလွတ်ႈ ပူၼ်ႉလွတ်ႈ လွင်ႈတၢင်းၽႆးၵိူတ်ႇ ၽႆးထဝ်ႈ ၽႆးပဵၼ် ၽႆးတၢႆ ၸင်ႇတေမႃးႁႃလွၵ်းလၢႆးမၼ်း ၼင်ႇႁိုဝ်ႁဝ်းပေႃးတေပူၼ်ႉလႆႈၼၼ်ႉၼႆႉ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ႁဵတ်းဝိပသ်သၼႃႇၼႆႉ ၵၢၼ်တႃႇတေလပ်းၽႆး ၼင်ႇႁိုဝ်မၼ်းတေဢမ်ႇလၢမ်းၵႂႃႇ တၢင်းၼႃႈထႅင်ႈၼၼ်ႉ ၵွပ်ႈဝႃႈ တၢင်းၼႃႈၼႆႉ မၼ်းလၢမ်းမႃး ၽဝ်မႃးယူႇ ၵူႈပီၵူႈလိူၼ်ၵူႈဝၼ်း ၵူႈၽဝၸၢတ်ႈပၢၼ်။ ၵွပ်ႈပိူဝ်ႈၼင်ႇၼၼ်လႄႈ မၼ်းမီးမိူဝ်ႈၵတ်းယဵၼ် သိူဝ်းသႃႇလႆႈၵွၵ်ႇ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းၵတ်းယဵၼ် သိူဝ်းသႃႇလႆႈၵွၵ်ႇၼႆႉ ၼင်ႇႁိုဝ်လႄႈ ပေႃးတေပူၼ်ႉလွင်ႈတၢင်း ဢၼ်ႁဝ်းလႆႈမႃး ၽူပ်ႉၺႃးယူႇၼၼ်ႉ သင်ၸိူဝ်ႉဝႃႈ တႃႇတေလပ်း ၽႆးမုၵ်ႉလူင်ၼႆႉလႆႈၼႆႉၼႆၵေႃႈ တေလႆႈဢဝ်ၺၢၼ်ႇ သမ်ႇမႃႇသမ်ႇပုတ်ႉထ တေလႆႈသင်ႇသွၼ်လီဝႆႉယဝ်ႉၼႆလႄႈ ၽဝၼႆႉၵေႃႈ တေလႆႈယၢင်ႈၸွမ်းသဵၼ်ႈတၢင်း ၽူႈႁၢင်ႈၽြႃးပဵၼ်ၸဝ်ႈႁဝ်း ပၢတ်ႈၼႄ သင်ႇသွၼ်ၼႄ သင်ဝႃႈ ပေႃးၶႂ်ႈပူၼ်ႉၽေးၵိူတ်ႇ ၶႂ်ႈပူၼ်ႉၽေးထဝ်ႈ ၶႂ်ႈပူၼ်ႉၽေးပဵၼ် ၶႂ်ႈပူၼ်ႉၽေးတၢႆ မုၵ်ႉၽႆးလူင်ယူႇၼႆႉၼႆၵေႃႈ ၼင်ႇႁိုဝ်လႄႈ မၼ်းတေၵိူတ်ႇ ၼင်ႇႁိုဝ်လႄႈ မၼ်းတေထဝ်ႈ ၼင်ႇႁိုဝ်လႄႈ မၼ်းတေပဵၼ် ၼင်ႇႁိုဝ်လႄႈ မၼ်းတေတၢႆ ၼႆၼႃႇ။ ၸွင်ႇလႆႈမႃးၶတ်းၸႂ် ၸႂ်ႉၶိင်ႇ ၸႂ်ႉၶၢဝ်း ၸႂ်ႉယၢမ်း တႄႉတႄႉၼႃႇၼႃႇယဝ်ႉလႄႈ ၸွင်ႇတေလပ်းလႆႈ။ ပေႃးၵႆႉလပ်း ယူႇတိၵ်းတိၵ်း လႄႈ မၼ်းတေလုၵ်ႉၶိုၼ်ႈလႆႈၼၼ်ႉလႄႈၵေႃႈ ႁဝ်းၸွင်ႇတေလႆႈမႃး ၶတ်းၸႂ် ဢဝ်ၺၢၼ်ႇဝိပသ်သၼႃႇၼႆႉ ၸၢင်ႈတိုဝ်းၵမ် ဢၼ်လႄႈ ပေႃးတေပူၼ်ႉ ဢၼ်ၵူၺ်းၵႃႈ ၽႆးၼႆႉ မၼ်းသမ်ႉလုၵ်ႉတီႈလႂ်မႃးလႃႇ။ ဢၼ်ၽႆးမၼ်းလုၵ်ႉတႄႉ ႁူႉဝႃႈမၼ်းလုၵ်ႉယူႇ။ ၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈမၼ်းလုၵ်ႉမႃးၼၼ်ႉ ႁဝ်းၸင်ႇတေလႆႈဝႃႈ မႃးႁႃႁဵတ်ႇႁႃငဝ်ႈဢၵျွင်း တီႈႁဵတ်းႁႂ်ႈမၼ်းလုၵ်ႉ ယဝ်ႉၵေႃႈ တင်ႈတႄႇႁူဝ်ငဝ်ႈပိုင်ႈမၼ်း တီႈဢၼ်မၼ်းၸုတ်ႇဝႆႉလႄႈ မၼ်းလုၵ်ႉၶိုၼ်ႈမႃး ၵူႈမိူဝ်ႈၵူႈဝၼ်းၼႆႉ ငဝ်ႈမၼ်းၼႆႉ ႁူဝ်မၼ်းၼႆႉ လုၵ်ႉတီႈလႂ်မႃးၼႆၵေႃႈ ႁဝ်းၸင်ႇတေလႆႈမႃးသၢဝ်ႁႃႁဵတ်ႇႁႃငဝ်ႈမၼ်း။ ဢၼ်ၵိူတ်ႇထဝ်ႈႁဵတ်ႇတၢႆၼႆႉ မၼ်းပဵၼ် ၵုၼ်ႇဢၵျူဝ်းမၼ်း ႁဵတ်ႇႁႃငဝ်ႈ တီႈႁဵတ်းႁႂ်ႈႁဝ်း ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ႁဵတ်ႇႁႃငဝ်ႈဢၵျွင်းမၼ်း။ ပေႃးႁူႉၸၵ်း လၵ်းႁဵတ်ႇႁႃငဝ်ႈဢၵျွင်းမၼ်းလႆႈယဝ်ႉၼႆၵေႃႈ ၽႆးၼႆႉ မၼ်းတေလၢမ်းၵႂႃႇၼႆႉ မၼ်းတေ လပ်းပႅတ်ႈ မူတ်းမူတ်းသဵင်ႈသဵင်ႈလႆႈၼႆလႄႈ ၸင်ႇဝႃႈ တေလႆႈဢဝ်တႃၺၢၼ်ႇပိၺ်ႇၺႃႇ ဢၼ်တီႈမၼ်းႁၼ်မၢၼ်ႇမႅၼ်ႈ ႁၼ်ငဝ်ႈဢၵျွင်းမၼ်းၼႆႉ ႁၼ်မၢၼ်ႇမႅၼ်ႈ ၺၢၼ်ႇပိၺ်ႇၺႃႇ တင်းမူတ်း ႁၼ်မၢၼ်ႇမႅၼ်ႈ။ ပေႃးႁၼ်ႁဵတ်ႇႁႃငဝ်ႈဢၵျွင်းမၼ်းယဝ်ႉၵေႃႈ ပွၵ်ႈဢွၵ်ႇ လပ်း မွတ်ႇႁဵတ်ႇႁႃငဝ်ႈဢၵျွင်းမၼ်းလႆႈၼႆ။ ပေႃးႁဵတ်ႇႁႃငဝ်ႈဢၵျွင်း ႁူဝ်ငဝ်ႈပိုင်ႈမၼ်း လုၵ်ႉတီႈလႂ်မႃးၼႆ ႁဝ်းၵႂႃႇတိုတ်းဝႆႉယဝ်ႉၵေႃႈ မၼ်းဢမ်ႇၸၢင်ႈလုၵ်ႉလၢမ်းၵႂႃႇလႆႈ။ ဢၼ်ႁဝ်းပေႃးတေႁၼ်ၼႆႉ ႁဝ်းတေၵႂႃႇၸႂ်ႉပိူၼ်ႈတူၺ်းၼႆ တေၵႂႃႇၸၢင်ႈပိူၼ်ႈၼႆ တေၵႂႃႇယွၼ်းပိူၼ်ႈၼႆ မၼ်းၵေႃႈဢမ်ႇပဵၼ်လႆႈ။ လိူဝ်သေဝႃႈ တူဝ်ၸဝ်ႈၵဝ်ႇၼႆႉ တေလႆႈၸၢမ်းသွၵ်ႈ ၸၢမ်းႁႃ မၼ်းတေယဝ်ႉၵႂႃႇ။ ဢဝ်တူဝ်ၸဝ်ႈၵဝ်ႇၼၼ်ႉ ပဵၼ်တိုၼ်း တႃႇတေႁဵတ်းၸၢမ်းတိုၼ်းၵမ်ၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းမီးၼႂ်းတူဝ်ၼႂ်းၸႂ် တီႈမၼ်းၽုတ်းဢွၵ်ႇ ပဵၼ်ၶိုၼ်ႈပဵၼ်ယူႇၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၶိုဝ်းႁဝ်းၵေႃႈ ၵွင်ႇၸႅင်ႈလႅဝ်းၸႂ် တီႈမၼ်းၽုတ်းဢွၵ်ႇ ပဵၼ်ၽိုၼ်ႉပဵၼ်မႃးၼၼ်ႉ တင်ႈတႄႇၸီႇဝႃႈ တေႃႇပၢႆတိၼ်ၼၼ်ႉလႄႈ မၼ်းၸႂ်ၶွင်ႁဝ်းဢိတ်းသေဢေႃႈ။ ထိုင်ဝႃႈမၼ်းပဵၼ်ၾႆးလုၵ်ႉဝႆႉယူႇသေႇသေႇၼႆၵေႃႈ မၼ်းၵေႃႈပဵၼ်ၾႆး။ ဢၼ်တီႈႁဵတ်းႁႂ်ႈမၼ်းလုၵ်ႉမႃးၼၼ်ႉၼႆႉၵေႃႈ ပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇ ၸိူဝ်းဝႃႈ ယုမ်ႇဝႃႈပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း ၸႂ်ႁဝ်း ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉ။ ပေႃးႁဝ်းထွၼ်ဢဝ်လွင်ႈတၢင်းယုမ်ႇၽိတ်းႁဝ်းပႅတ်ႈယဝ်ႉၼႆၵေႃႈ ပွင်ႇဝႃႈႁဝ်း တိုၵ်းလူမ်း တိုၵ်းငဝ်ႈ တီႈမၼ်းၵေႃႇသၢင်ႈပဵၼ်မႃးၼႃႇ။ ပေႃးႁဝ်းတိုၵ်းငဝ်ႈပိၵ်ႉလူမ်းလႆႈယဝ်ႉၼႆၵေႃႈ မၼ်းတေလပ်းပႅတ်ႈ။ ပေႃးမၼ်းလပ်းပႅတ်ႈယဝ်ႉၼႆၵေႃႈ မၼ်းၵေႃႈတေဢမ်ႇလၢမ်းထႅင်ႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးသၢင်ႈတိုဝ်းၵမ်တြႃးၼၼ်ႉ လွင်ႈတီႈမၼ်းတိတ်းၸပ်းၵပ်းဝႆႉႁဝ်းသေႇသေႇ လွင်ႈတူဝ်လႄႈသင် လွင်ႈၸႂ်လႄႈသင် လွင်ႈဝေႇတၼႃႇၼၼ်ႉလႄႈသင် ၶွင်ဢၼ်လွင်ႈရုပ်ႈၼၢမ်ႇ ၶၼ်ႇထႃႇႁႃႈပိူင်ၼၼ်ႉလႄႈသင် ၼႆႉမၼ်းမိူၼ်ပဵၼ်ၾႆးဝႃႈ။ ဢၵျွင်းတီႈႁဵတ်းႁႂ်ႈၾႆးလုၵ်ႉၼၼ်ႉ မၼ်းသမ်ႉပဵၼ်သင်ၼႆ ဢၵျွင်းတီႈႁဵတ်းႁႂ်ႈၾႆးၼၼ်ႉ လုၵ်ႉၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈၼၼ်ႉ ၵေႃႈယွၼ်ႉပိူဝ်ႈဝႃႈ ႁဝ်းၵႂႃႇယိုတ်းယမ်ၵပ်းမၼ်းဝႆႉဝႃႈ ပဵၼ်တူဝ်ႁဝ်းဢေႃႈ၊ ပဵၼ်ၸႂ်ႁဝ်းဢေႃႈ၊ ပဵၼ်ပျေႃႇမူၼ်ႈသိူဝ်းၶွင်ႁဝ်းဢေႃႈ၊ မၼ်ႈၵိုမ်းဢေႃႈ၊ ပဵၼ်သုၶဢေႃႈ၊ ႁဝ်းႁူႉပိူင်ၽွင်းငမ်းၼိူဝ်မၼ်းလႆႈဢေႃႈ။ ဢၼ်ၼႆႉ တီႈႁဵတ်းႁႂ်ႈၾႆးၼၼ်ႉ တႄႇၸႃႉပဵၼ်မႃး။ လိူဝ်သေၼၼ်ႉၼႆ ႁၢမ်ႈလူမ်းမၼ်းၽတ်ႉၵႂႃႇထႅင်ႈ လၢမ်းၵႂႃႇ ပေႃးၸွတ်ႇပေႃးၸဵမ်း မၼ်းၵေႃႈသဵင်ႈသဵင်ႈ လုၵ်ႉၵူႈၶိင်ႇၵူႈၶၢဝ်းယၢမ်း မီးမိူဝ်ႈၵတ်းယဵၼ်လႆႈယူႇပေႃႈ။ ၸင်ႇဝႃႈ ပေႃးႁဝ်းဢမ်ႇၵႂႃႇလပ်းတီႈႁဵတ်ႇႁၢၵ်ႈငဝ်ႈမၼ်းၼႆ ႁဝ်းသမ်ႉၵႂႃႇလပ်းတီႈၽူၼ် ပၢႆမၼ်းတႄႉတႄႉၵေႃႈ ႁူႉဝႃႈမၼ်းဢမ်ႇတၼ်းမၼ်းၼႃႇၶႃႈ။ ထိုင်ဝႃႈမၼ်းႁွၼ်ႉ မၼ်းမႆႈ မၼ်းလိူတ်ႇဝႆႉယူႇသေတႃႉၼႆၵေႃႈ ႁဝ်းလူဝ်ႇၶတ်းၸႂ်ၵျူဝ်းၸႃး ႁႃတီႈဢၼ်မၼ်းလုၵ်ႉၵိူတ်ႇၶိုၼ်ႈပဵၼ်မႃးၼၼ်ႉ လွင်ႈတၢင်းတီႈမၼ်းလုၵ်ႉၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်းဢေႃႈ၊ ပဵၼ်ႁူဝ်ႁဝ်းဢေႃႈ၊ ပဵၼ်ၶႃႁဝ်းဢေႃႈ၊ ပဵၼ်မိုဝ်းႁဝ်းဢေႃႈ၊ ပဵၼ်တူဝ်ႁဝ်းဢေႃႈ၊ ပဵၼ်ၸႂ်ႁဝ်းဢေႃႈ၊ ပဵၼ်ၸဵပ်းႁဝ်းဢေႃႈ ၼႆႉ ဢၼ်ၼႆႉ ဢၼ်ၼႆႉ ႁဝ်းၵႂႃႇယိုတ်းယမ်ၵပ်းမၼ်း ဝႃႈပဵၼ်ၶွင်ႁဝ်းၼၼ်ႉၼႃႇ။ ႁဝ်းၵေႃႈႁၵ်ႉမၼ်းၼႃႇလႄႈ ဢမ်ႇၶႂ်ႈတီႉ ၶႂ်ႈယုၵ်ႉ ၶႂ်ႈၵမ်မၼ်း ဢမ်ႇၶႂ်ႈမၼ်းတုမ်ႉတိူဝ်ႉလွင်ႈသင် ႁဝ်းၵေႃႈလုမ်းလႃးမၼ်း တႄႉတႄႉၼႃႇၼႃႇ။ တီႈတႄႉၼႆႉ မၼ်းလုၵ်ႉတီႈၼၼ်ႈမႃး ႁဝ်းလူဝ်ႇၽဵဝ်ႈပႅတ်ႈမၼ်းမူတ်းသဵင်ႈသဵင်ႈ။ ဢၼ်တီႈႁဝ်းမီးလွင်ႈတၢင်းယိုတ်းယမ်ၵပ်းမၼ်းဝႆႉဝႃႈ ပဵၼ်ႁဝ်းမီးႁဝ်းၼၼ်ႉ ပေႃးႁဝ်းထွတ်ႇထွၼ်လပ်းႁဵတ်ႇႁၢင်ႈငဝ်ႈၸွမ်းမၼ်းလႆႈယဝ်ႉၼႆၵေႃႈ ၾႆးၼႆႉ မၼ်းတေၵွႆႈၵွႆႈလပ်းၵႂႃႇ။ ၼႆႉပဵၼ်မုၵ်ႉၾႆးလူင်ဢႃႈ၊ ပဵၼ်မုၵ်ႉၾႆးရႃႇၵ၊ မုၵ်ႉၾႆး လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼမိတ်ႉတ ၵုၵ်ႉၵုတ်ႉၸ ႁိရိဢေႃးတပ်ႉပ ၸိူဝ်းၼႆႉ ၼႆႉပဵၼ်မုၵ်ႉၾႆးလူင် တႄႉမၼ်းၽဝ်ႁဝ်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ပေႃးထွတ်ႇထွၼ်ဢွၵ်ႇယဝ်ႉၼႆ ၼႆႉမၼ်းတေမီးယဝ်ႉလႆႈ လွင်ႈတၢင်းၾႆးတီႈမၼ်းၽဝ်ယူႇ ပူၼ်ႉမႃးၼၼ်ႉၼႆၵေႃႈ ႁဝ်းလႆႈမႃးၾႆးၵိူတ်ႇ ၾႆးထဝ်ႈ ၾႆးပဵၼ် ၾႆးတၢႆ တေႃႇသိုပ်ႇပႃးတၢင်းၼႃႈၼၼ်ႉၼႆ ပေႃးႁဝ်းဢမ်ႇႁူႉလွင်ႈမၼ်းၼႆ ႁဝ်းသမ်ႉတေၶိုၼ်းၵႂႃႇထူပ်း ၾႆးၵိူတ်ႇ ၾႆးထဝ်ႈ ၾႆးပဵၼ် ၾႆးတၢႆထႅင်ႈ။ မိူၼ်ၼင်ႇၾႆးၼႃႇရၢႆး တီႈလုၵ်ႉဝႆႉသေႇသေႇၼၼ်ႉၼႃႇ တၢင်းႁွၼ်ႉ တၢင်းသႅပ်ႇ တၢင်းမႆႈ ၽဝ်ထိုင်ဝၼ်းဝၼ်း ၽဝ်ထိုင်ၶိုၼ်းၶိုၼ်း။ လိူဝ်သေၼၼ်ႉၼႆ လူမ်းမၼ်းၽတ်ႉႁႂ်ႈႁႅင်းၶိုၼ်ႈ လုၵ်ႉၶိုၼ်ႈ သုင်ၶိုၼ်ႈ ၼမ်ၶိုၼ်ႈ ၵႂၢင်ႈၶိုၼ်ႈ။ တၢၼ်ႇမၼ်းတေယွမ်းဢမ်ႇမီး၊ တၢၼ်ႇမၼ်းတေလပ်းဝႆးၵႂႃႇၼႆၵေႃႈဢမ်ႇမီး။ ပေႃးဢမ်ႇႁူႉၸၵ်းဢၵျွင်းမၼ်းၼႆၼႆႉ မၼ်းပဵၼ်ၸိူင်ႉၼၼ်ပႅတ်ႈ။ ၵွပ်ႈပိူဝ်ႈၼၼ် ၵၢၼ်ဝိပသ်သၼႃႇၼႆႉၼႆႉ မၼ်းပဵၼ်ၵၢၼ်လပ်းႁဵတ်ႇႁၢၵ်ႈငဝ်ႈဢၵျွင်း ဢၼ်တေႁဵတ်းႁႂ်ႈၾႆးလုၵ်ႉၶိုၼ်ႈႁႅင်း ႁၢဝ်ႈႁႅင်းၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁဵတ်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼၼ်ႉ ၼင်ႇႁိုဝ်လႄႈ ၾႆးမၼ်းတေလပ်း၊ ၼင်ႇႁိုဝ်လႄႈ ၾႆးဢၼ်မုၵ်ႉလူင်ၼႆႉ မၼ်းတေလပ်းပႅတ်ႈၼၼ်ႉ မၼ်းတေလႆႈၵတ်းယဵၼ်လႆႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းတေလႆႈဢဝ်တူဝ်ႁဝ်းပဵၼ်တိုၼ်းမၼ်းၼၼ်ႉၼႃႇ ႁဝ်းၸင်ႇတေႁၼ်လႆႈ။ ၵူႈပွၵ်ႈၼႆႉ ႁဝ်းလုမ်းလႃးမၼ်းသေႇသေႇ ႁၵ်ႉမၼ်းၼႃႇ ဢီးလူမၼ်းၼႃႇ ၵူဝ်မၼ်းပဵၼ်တႂ်ႈပဵၼ်ၼိူဝ် ၵူဝ်မၼ်းလူႉမၼ်းၵွႆမၼ်းပၼ်း ၵူဝ်မၼ်းလွၵ်ႇ ၵူဝ်မၼ်းၸဵပ်း ၵူဝ်မၼ်းၶၢတ်ႇ ၵူဝ်မၼ်းႁႅင်ႈ ၵူဝ်မၼ်းတၢႆၼႆႉ ၵွပ်ႈပိူဝ်ႈႁဝ်းၵေႃႈ ပတ်းပူဝ်လုမ်းလႃးမၼ်းယူႇ ၵူႈၶိင်ႇၵူႈၶၢဝ်းယၢမ်း။ ဢၼ်ႁဝ်းလုမ်းလႃးၼၼ်ႉၼႆႉ မိူၼ်ၼင်ႇ ႁဝ်းဢမ်ႇလပ်းၼၼ်ႉၼႃႇ ႁဝ်းသမ်ႉၵႂႃႇသူၼ်းၾႆးမၼ်းထႅင်ႈ မၼ်းသမ်ႉလုၵ်ႉၶိုၼ်ႈထႅင်ႈ ဢထိပ်ႉပႄႇ တီႈပွင်ႇမၼ်းၼႆႉ ပဵၼ်ၼၼ်ၼႃႇ။ ၸင်ႇဝႃႈ ႁဝ်းမႃးၵျၢင်ႉတိုဝ်းၵမ်ၼႆႉ ႁဝ်းထွတ်ႇထွၼ်ဢွၵ်ႇ တီႈႁဝ်းယၢမ်ႈမိုတ်ႈယၢမ်ႈၵူၺ်း တီႈႁဝ်းႁၵ်ႉတူဝ်ၵူဝ်တၢႆ ႁဝ်းဢမ်ႇၵႂႃႇသႂ်ႇမၼ်းထႅင်ႈၼႃႇ။ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆႉ ၵွပ်ႈပိူဝ်ႈ မိူၼ်ၼင်ႇႁဝ်းသူၼ်းၾႆးႁႂ်ႈမၼ်းလုၵ်ႉ မိူၼ်ၼင်ႇၼမ်ႉမၼ်းႁူတ်းႁႂ်ႈမၼ်းလုၵ်ႉထႅင်ႈ မိူၼ်ၼင်ႇဢဝ်ၽိုၼ်းဢဝ်လူဝ်ႇသႂ်ႇႁႂ်ႈမၼ်းပေႃးလုၵ်ႉထႅင်ႈ တိၵ်းတိၵ်းၼၼ်ႉၼႃႇ။ ပေႃးႁၵ်ႉမၼ်းၵေႃႈ ဢၼ်ၼႆႉ ပေႃးထွတ်ႇထွၼ်ဢွၵ်ႇ ႁဝ်းၸုၼ်ႉလႆႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်းတႄႉလူးၼႆၼႆႉ မၼ်းမိူၼ်ၼင်ႇႁဝ်းထွတ်ႇထွၼ်ဢွၵ်ႇၽိုၼ်း တီႈမၼ်းၵေႃႇဝႆႉၼႆႉ ႁဝ်းဢဝ်ဢွၵ်ႇ ဢဝ်ဢွၵ်ႇ ၵေႃႈၼႆႉ မၼ်းၵွႆးၵွႆးယွမ်းမႃးၼႆႉ ၵေႃႈမၼ်းတေလပ်းၵႂႃႇ။ မၼ်းၵိုင်ႉၵၢင်ႉလပ်းၵႂႃႇသေတႃႉၼႆႉၵေႃႈ ႁူႉဝႃႈၵွင်မုၵ်ႉလူင်ၼႆႉ မၼ်းၵႂၢင်ႈ မၼ်းသုင် မၼ်းယႂ်ႇ မၼ်းၸၼ်ၼႃႇၼႆႉၵေႃႈ ႁဝ်းၵေႃႈၵွႆးၵွႆးဢဝ်ဢွၵ်ႇ ဢဝ်ဢွၵ်ႇ ဢဝ်ဢွၵ်ႇ တေႃႇထိုင်မၼ်းပေႃးယွမ်းလူင်း တေႃႇထိုင်မၼ်းပေႃးၵႄႇ တေႃႇထိုင်မၼ်းပေႃးၵွႆးၵွႆးႁၢႆဝွတ်ႈ မၼ်းၸင်ႇတေယဝ်ႉၵႂႃႇ။ ၸင်ႇဝႃႈ မၼ်းမီးလွၵ်းလၢႆးလဵဝ်ၼၼ်ႉၼႃႇ ႁဝ်းမႃးၼင်ႈယူႇ ၽွင်းယၢမ်းလဵဝ်ၼႆႉ သဵၼ်ႈတၢင်းတႃႇတေႁႃ ႁႂ်ႈမၼ်းပေႃးႁၼ်ၼၼ်ႉၼႆႉ ဢဝ်သဵၼ်ႈတၢင်းပိၺ်ႇၺႃႇ သီႇလ သမႃႇထိ ဢဝ်ၺၢၼ်ႇပိၺ်ႇၺႃႇၼႆႉ ထွတ်ႇထွၼ် မိူၼ်ၼင်ႇၵွင်လူဝ်ႇၽိုၼ်းယႂ်ႇသုင်ၸၼ်ႉၼၼ်ႉၼႆႉၵေႃႈ ႁဝ်းထွတ်ႇဢွၵ်ႇ ပေႃးဢိတ်း ပေႃးဢိတ်း ႁဝ်းဢမ်ႇၵိုင်ႉၵၢင်ႉ ဢဝ်ၼမ်ႉႁူတ်းလႆႈသဵင်ႈသဵင်ႈၼႆၵေႃႈ ပေႃးဢမ်ႇသၢင်ႇထုၵ်ႇဝႃႈ ၼမ်ႉႁူတ်းၼႆႉ မၼ်းလုၵ်ႉလိူဝ်ၵဝ်ႇထႅင်ႈၼႃႇ။ မိူၼ်ၾႆးလုၵ်ႉလုၵ်ႉ တူၺ်းမၼ်းၼႆႉ ပေႃးၾႆးမၼ်းလုၵ်ႉမႃးၼႆႉ ဢဝ်ၼမ်ႉႁူတ်း ထၢင်ႇဝႃႈတေႁၢႆ ထၢင်ႇဝႃႈတေလပ်း ဢမ်ႇလပ်း သမ်ႉလုၵ်ႉၶိုၼ်ႈ ႁႅင်းၶိုၼ်ႈထႅင်ႈ သမ်ႉၶိုၼ်ႈႁဝ်းလိူတ်ႇ ႁဝ်းႁွၼ်ႉ ႁဝ်းမႆႈထႅင်ႈ ဢမ်ႇသၢင်ႇထုၵ်ႇသဵၼ်ႈသႂ်ႇႁဝ်း မၼ်းမိူၼ်ၼၼ်ဝႃႈ။ လၢႆးတႃႇတေထွၼ်ဢွၵ်ႇ မုၵ်ႉၾႆးလူင်ၼႆႉၼႆၵေႃႈ ႁဝ်းၵေႃႈၵွႆႈထွၼ်ဢွၵ်ႇ ပေႃးဢိတ်းပေႃးဢိတ်း ႁႂ်ႈႁဝ်းပေႉတူဝ်ပေႉၸႂ် ဢမ်ႇၸႂ်ႈၵႂႃႇသူၼ်းႁႂ်ႈမၼ်းလုၵ်ႉၶိုၼ်ႈ လုၵ်ႉၶိုၼ်ႈ။ ဢၼ်ၼၼ်ႉၼႃႇ ႁဝ်းတေလႆႈထူပ်းလႆႈၺႃးမႃး ထႅင်ႈၵေႃႈဢမ်ႇႁူႉ တၢင်းၼႃႈၼႆႉ မၼ်းလပ်းငၢႆႈငၢႆႈ။ မၼ်းပဵၼ်ယူႇၼႂ်းသင်ႇသႃႇရႃႇ ၽူႈတုၵ်ႉၶၶၢၼ်ၸႂ်လူင်ၼႆႉ တီႈဢၼ်ႁဝ်းလႆႈထူပ်းၺႃးမႃးၼႆႉ ဢမ်ႇႁူႉၵႃႈႁိုဝ်။ တၢင်းၼႃႈ တီႈဢၼ်တေပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ သမ်ႉတေၼမ်ထႅင်ႈၵႃႈႁိုဝ်ၵေႃႈ ဢမ်ႇႁူႉ။ ၵွပ်ႈပိူဝ်ႈႁဝ်းႁူႉၸိူင်ႉၼၼ်ယဝ်ႉလႄႈ ႁဝ်းၸင်ႇတေလႆႈမႃးထွတ်ႇထွၼ်ဢွၵ်ႇၼၼ်ႉၼႃႇ ၵၢၼ်ႁဝ်းမႃးၼင်ႈတြႃးၼႆႉ။ ၵူႈပွၵ်ႈၼႆႉ ႁဝ်းဢဝ်ၸွမ်းဢူၵ်းၸွမ်းၸႂ် ႁဝ်းၶႂ်ႈႁဵတ်းႁိုဝ်ၵေႃႈႁဵတ်း ႁဝ်းၶႂ်ႈယူႇၸိုဝ်ႈၵေႃႈယူႇ ၵိၼ်ၸိုဝ်ႈၵေႃႈၵိၼ် ၶႂ်ႈၼွၼ်းၸိုဝ်ႈၵေႃႈၼွၼ်း ၶႂ်ႈၵႂႃႇၸိုဝ်ႈၵေႃႈၵႂႃႇ ၶႂ်ႈလၢတ်ႈၸိုဝ်ႈၵေႃႈလၢတ်ႈ ၶႂ်ႈႁဵတ်းၸိုဝ်ႈၵေႃႈႁဵတ်း ၵႂႃႇၵႃႈဝႃႈၵႃႈပဵၼ် ၸွမ်းၸႂ်ၵိလေႇသႃႇ မိူၼ်ၼင်ႇၼမ်ႉၼႆႉ လႆလွင်ႈၸွမ်းပိူၼ်ႈ ပိူၼ်ႈႁဵတ်းၸိုဝ်ႈၵေႃႈႁဵတ်းၼၼ်ႉ ပိူၼ်ႈၼမ်ၸိုဝ်ႈၵေႃႈ ႁဝ်းၵေႃႈႁဵတ်းၼမ်ၸွမ်းပိူၼ်ႈၸိူင်ႉၼၼ်။ ႁဝ်းဢမ်ႇတွၼ်ႉသၢၼ်ၶတ်းမၼ်းႁေပွၵ်ႈ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇတွၼ်ႉသၢၼ်ၶတ်းမၼ်းႁေပွၵ်ႈလႄႈ မၼ်းၵေႃႈၵုမ်ႇၵႂႃႇလုၵ်ႉ တင်းဝၼ်းတင်းၶိုၼ်းၼၼ်ႉ။ မီးမိူဝ်ႈႁိူတ်ႇမိူဝ်ႈႁႅင်ႈ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတူဝ်ႈလႆႈႁေပွၵ်ႈ။ ဢၼ်ၼႆႉ လီၵူဝ်ၼႃႇ ၼႆပိူၼ်ႈဝႃႈ ၽႆးဢၼ်ၼႆႉၼႆႉ မိူၼ်ၼင်ႇၾႆးမၼ်းၽဝ်ႁဝ်းဝႆႉယူႇ တင်းဝၼ်းတင်းၶိုၼ်းဝႃႈ။ ဢထိပ်ႉပႄႇမၼ်းၼႃႇ။ ၵေႃႈၼႆႉ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉ ၼင်ႈလပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸိူဝ်းႁူဝ်တေႃႇပၢႆတိၼ်ၼၼ်ႉ ႁႂ်ႈႁဝ်းႁတ်းၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ။ ဢၼ်ႁဝ်းမိုတ်ႈႁဝ်းၵူၺ်း ဢၼ်ႁဝ်းႁၵ်ႉမၼ်းၼႃႇၼၼ်ႉ ဢၼ်ႁဝ်းဢီးလူမၼ်းၼႃႇၼၼ်ႉ ႁဝ်းၵူဝ်မၼ်းၸဵပ်းမၼ်းသႅပ်ႇၼၼ်ႉၼႃႇ ဝၢင်းၸုၼ်ႉတူၺ်းၵမ်းၼိုင်ႈ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ 2 ၼႃႇရီႇၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ၵေႃႈတေဢမ်ႇၽိုၼ်ႉ ဢမ်ႇတူင်ႉ ၶၢၼ်ႉလၢၼ်ႉ ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်းသင်လႃႇ ပဵၼ်ႁိုဝ်ၵေႃႈ ၵဝ်ၸုၼ်ႉယဝ်ႉၼႆ။ ပွင်ႇဝႃႈ လွင်ႈတၢင်းတီႈဢၼ်ႁဝ်းၸုၼ်ႉၼၼ်ႉၼႆႉ မိူၼ်ႁဝ်းထွတ်ႇထွၼ်ဢွၵ်ႇၽိုၼ်း တီႈဢၼ်မၼ်းၵွင်လူင်ဝႆႉ တီႈမၼ်းၽဝ်ယူႇတင်းဝၼ်းၼႆႉလႄႈ မီးလွင်ႈတၢင်းၶၼ်ႇတီႇ မီးလွင်ႈတၢင်းဝီႇရိယ မီးလွင်ႈတၢင်းၼဵၵ်ႉၶမ်ႇမယဝ်ႉလႄႈ ၵွႆးၵွႆးထွၼ် ထိုင်ဝႃႈမၼ်းႁွၼ်ႉ မၼ်းသႅပ်ႇ မၼ်းမႆႈၵေႃႈ ႁဝ်းၵေႃႈထွၼ်ဢွၵ်ႇလွႆးလွႆး။ ဢၼ်ထွၼ်ဢွၵ်ႇလွႆးလွႆးၼၼ်ႉၼႃႇ ဢထိပ်ႉပႄႇမၼ်းပဵၼ်သင်လႃႇ။ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ မၼ်းဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ ဢၼ်မၼ်းၵႂႃႇၵွင်ဝႆႉၼၼ်ႉ မၼ်းပဵၼ်ဢႃႈ မၼ်းပဵၼ်ႁူဝ်ၵဝ် မၼ်းပဵၼ်ၶႃၵဝ် မၼ်းပဵၼ်မိုဝ်းၵဝ် မၼ်းပဵၼ်တူဝ်ၵဝ် မၼ်းပဵၼ်ၸႂ်ၵဝ် မၼ်းပဵၼ်ၸဵပ်းၵဝ်။ ပေႃးၼၼ်ၵေႃႈ ၵဝ်လူဝ်ႇၽိုၼ်ႉ လူဝ်ႇၼိုင် လူဝ်ႇတူင်ႉ လူဝ်ႇၶၢႆႉ လူဝ်ႇလၢႆႈ လူဝ်ႇပိုတ်ႇတႃမိုၼ်းတႃ လူဝ်ႇမွင်းၶိင်ႇမွင်းၶၢဝ်းမွင်းယၢမ်း လူဝ်ႇပေႃးယဝ်ႉ ပေႃးပဵၼ်ၼႆ ဢမ်ႇႁဵတ်းယဝ်ႉဝႃႈ။ ဢၼ်ၼႆႉၵေႃႈဝႃႈ ႁဝ်းတိုၵ်းသူၼ်းၽႆး လိူဝ်သေၼၼ်ႉ ယႃႇဝႃႈတီႈထွၼ်တိူဝ်ႉဢႃႈ။ ႁဝ်းတိုၵ်ႉၵႂႃႇႁႃဢၼ်ႁွၼ်ႉဢၼ်မႆႈၼႆႉ မႃးထိမ်ႈသႂ်ႇ ထိမ်ႈသႂ်ႇ ဢဝ်ဢၼ်တီႈမၼ်းၽဝ်ငၢႆႈ မႃးထိမ်ႈသႂ်ႇ ထိမ်ႈသႂ်ႇ ၶႅၼ်းလုၵ်ႉၶိုၼ်ႈ ႁႅင်းၶိုၼ်ႈ လုၵ်ႉၶိုၼ်ႈ ႁႅင်းၶိုၼ်ႈ။ ၽႆးဢၼ်ၼႆႉၼႆႉ မၼ်းငၢႆႈငၢႆႈ တၢင်းလုၵ်ႉတၢင်းႁႅင်းမၼ်းၼၼ်ႉ ၽဝ် ႁွတ်ႈၸွတ်ႇၵႂႃႇထိုင်တီႈ ဢပႄႇသီႇၽုမ်ႇမိဢႃႈ။ ၽႆးမုၵ်ႉလူင်ၼႆႉ ၽႆးမုၵ်ႉလူင်ၵိလေႇသႃႇၼႆႉ ၽဝ်ထိုင်သတ်ႉတရိတ်ႉသၢၼ်ႇ ၽဝ်ထိုင်ပဵတ်ႉတႃႇ ၽဝ်ထိုင်ဢသုရၵၢႆႇ ၽဝ်ထိုင်ၼႃႇရၢႆး ၼႂ်းၶူင်းၵၢင်ၼႆႉၵေႃႈ ၽဝ်ယူႇ တိုင်းဝၼ်းတိုင်းဝၼ်းၼႃႇ။ ႁွတ်ႈထိုင်မိူင်းၽီပုၼ်ႉၵေႃႈ ၽဝ်မူတ်းဢႃႈ။ တင်ႈတႄႇမိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်း ႁွတ်ႈၸွတ်ႇထိုင်ၵႂႃႇ မိူင်းသၢင် ရူႇပႃႇ ရူႇပႃႇပုၼ်ႉၼႃႇ ၽဝ်ယူႇ တိုင်းဝၼ်းတိုင်းၶိုၼ်းဝႃႈၼႆ။ တွၼ်ႈၵိုတ်းတွၼ်ႈလိုဝ်ႈ ပွၵ်ႈဝႃႈ ၽႆးၼႆႉၼႆႉ လီၵူဝ်ၼႃႇ။ ပေႃးမိူဝ်ႈလႂ်လႄႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉ မိူၼ်ၼင်ႇ ၽြႃးပဵၼ်ၸဝ်ႈၶဝ် မိူၼ်ၼင်ႇ ပၸ်ႉၸေႇၵပုတ်ႉထႃႉၶဝ် မိူၼ်ၼင်ႇ ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵၶဝ် တီႈပဵၼ်ရႁၼ်းတႃႇၵႂႃႇၼၼ်ႉ ဢၼ်ၼၼ်ႉမီးဢဝ်ၽႆး လပ်းပႅတ်ႈမူတ်းမူတ်း သုတ်းသုတ်းသဵင်ႈသဵင်ႈဢဝ်ဢႃႈ။ လိူဝ်သေၼၼ်ႉၼႆႉ ၼႂ်း 31 ၶူင်းၼႆႉ ပဵၼ်ၽႆးၽဝ် တိုင်းဝၼ်းတိုင်းဝၼ်းဝႃႈ။ ႁၢႆႉၼႃႇလိူဝ်သေ ဢၼ်ၽႆးလၢင်ႉၵမ်ႇၽႃႇၵွၼ်ႇဝႃႈ ၽႆးၵိလေႇသႃႇလူင်ၼႆႉ ႁၢႆႉလိူဝ်သေ ဢၼ်ၽႆးလၢင်ႉၵမ်ႇၽႃႇဝႃႈ။ ၽႆးလၢင်ႉၵမ်ႇၽႃႇၼႆႉ မၼ်းၽဝ်ဢဝ်ၼႂ်းဢပႄႇသီႇၽုမ်ႇမိသီႇ ၽဝ်ၼႂ်းမိူင်းၶူင်းၵၢင် ၽဝ်ထိုင်မိူင်းၽီႁူၵ်းၶူင်း ၽဝ်တေႃႇထိုင်မိူင်းသၢင် ပထမ တုတိယ မႂ်ႇလူး။ လိူဝ်သေၼၼ်ႉၵေႃႈ ဢမ်ႇၽဝ်ပေႉလႆႈၼင်ႇၵဝ်ႇဝႃႈ။ ၽႆးမႆႈလူၵ်ႈၵမ်ႇၽႃႇၼႆႉ ၵူၺ်းၵႃႈ ၽႆးရႃႇၵ ၽႆးၵိလေႇသႃႇလူင်ၼၼ်ႉ မၼ်းၽဝ်ႁွတ်ႈၸွတ်ႇၵႂႃႇထိုင်မိူင်းသၢင် ရူႇပႃႇ ဢရူႇပႃႇ ႁွတ်ႈၸွတ်ႇထိုင်တီႈမိူင်း ၸၼ်ႉသုထႃႇဝႃႇသ ႁႃႈပုင်ႇၵွၼ်ႇၼင်ႇၵဝ်ႇ။ ထိုင်ဝႃႈပဵၼ်ဢၼႃႇၵႃႇမူႇၼႆၵေႃႈ ယင်းတိုၵ်ႉမီးၽႆးယူႇၼၼ်ႉ။ ၽႆးမႃႇၼ ၽႆးလေႃးၽ ၽႆးထိၼမိတ်ႉတၵေႃႈ ယင်းတိုၵ်ႉမီးယူႇဝႃႈ ယင်းတိုၵ်ႉမီးယူႇ တင်းသွင်သၢမ်မုၵ်ႉဝႃႈၼၼ်ႉ။ ၼႂ်းမိူင်းသၢင် တီႈပဵၼ်ဢရိယႃႇၵူၺ်းၵေႃႈ ပဵၼ်ဢရိယႃႇၼႃႇၵၢမ်ႇၼႆၵေႃႈ ယင်းတိုၵ်ႉၽဝ်ဝႃႈၼၼ်ႉ။ ၽႆးဢၼ်ဝႃႈၼၼ်ႉ တႃႇၼၼ်ႉၼႃႇ မၼ်းၽဝ်ၼႆႉ ၽဝ်တင်းဝၼ်းတင်းၶိုၼ်းၼၼ်ႉၼႆႉ မၼ်းမီးၵၢင်ဝၼ်းၵၢင်ၶိုၼ်း ၽဝ်ယူႇတိၵ်းတိၵ်းဢႃႈ။ ပေႃးၵေႃႉလႂ်လႄႈ ဢမ်ႇႁွတ်ႈၸွတ်ႇၵႂႃႇထိုင်တီႈ ၵိလေႇသႃႇ တီႈဢၼ်မူတ်းသုတ်းသဵင်ႈၵဵင်ႈႁၢႆၵႂႃႇ တီႈပဵၼ် ၵိလေႇသႃႇၼိရေႃးထၼၼ်ႉ ပေႃးဢမ်ႇႁွတ်ႈၸွတ်ႇထိုင်တီႈၼၼ်ႈၼႆ ပေႃးဢမ်ႇပႆႇလႆႈၺၢၼ်ႇ ၽူဝ်းထိၺၢၼ်ႇၼၼ်ႉဝႃႈၼၼ်ႉ ဢမ်ႇပႆႇမူတ်းသဵင်ႈတိူဝ်ႉဝႃႈ ၽႆးၼႆႉ။ မိူၼ်ၼင်ႇႁဝ်းႁႃးတႄႉၼႆၵေႃႈ လူဝ်ႇလႆႈၵႆႉၵႆႉ ထွတ်ႇထွၼ်ဢွၵ်ႇတိၵ်းတိၵ်းဢႃႈ။ ထွတ်ႇထွၼ်ဢွၵ်ႇမႃးၼႆႉ ႁဝ်းလူဝ်ႇလႆႈ ပေႃးလူဝ်ႇလႆႈၼိုင်ႈ ဢၼ်ၼၼ်ႉၸႂ်ႈ မိူၼ်ၼင်ႇႁဝ်းၵွင်သႂ်ႇ ၵွင်သႂ်ႇဝႆႉၼၼ်ႉ ၵူၺ်းၵႃႈ မၼ်းၶႂ်ႈပဵၼ်ႁိုဝ်မႃးၵေႃႈယဝ်ႉယဝ်ႉ။ ပေႃးႁဝ်းဝၢင်းၼင်ႈၵႂႃႇယဝ်ႉၼႆၵေႃႈ ႁဝ်းယႃႇပေၼိုင် ယႃႇပေၽိုၼ်ႉ ယႃႇပေတူင်ႉ ယႃႇပေၶႃႉ ယႃႇပေယႃႈ ယႃႇပေပိုတ်ႇတႃမိုၼ်းတႃ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်းၼၼ်ႉ ပွင်ႇဝႃႈႁဝ်းထွတ်ႇထွၼ်ဢွၵ်ႇၽိုၼ်းလူး။ တီႈဢၼ်မၼ်းၵွင်ဝႆႉသုင်ၸၼ်ႉယႂ်ႇၵႂၢင်ႈဢၼ်ၼၼ်ႉၼႆႉ ၵွႆးၵွႆးထွတ်ႇဢွၵ်ႇဝႃႈၼၼ်။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၸၢင်ႈလပ်းသဵင်ႈလႆႈယူႇၼင်ႇၵဝ်ႇဝႃႈ ပေႃးႁဵတ်းၵႂႃႇတိၵ်းတိၵ်း။ လွင်ႈတၢင်းတႄႉ ႁဝ်းႁတ်းၸုၼ်ႉတူဝ် ဢမ်ႇႁၵ်ႉတူဝ်ၵူဝ်တၢႆ လွင်ႈၸႂ်ၵေႃႈ ၼင်ႇၼၼ်ၼင်ႇၵဝ်ႇ။ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ လွင်ႈဢၼ်ႁဝ်းမီးလွင်ႈတၢင်းတုၵ်ႉၶၸႂ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉတၢင်းလင်ပွင်တၢင်းၼႃႈ ၵမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင်၊ ၵမ်ႈပေႃးယဝ်ႉၵေႃႈ ၽူင်ႉပိဝ်ယူႇၵႃႈဝႃႈၵႃႈပဵၼ်၊ ဢမ်ႇႁူႉဝႃႈမၼ်းၽူင်ႉလွင်ႈသင်၊ ဢမ်ႇတူၺ်းဝႃႈမၼ်းၽူင်ႉလွင်ႈသင်၊ ဢမ်ႇမေႃဝၢင်းတႅပ်းတတ်းဝႃႈမၼ်းၽူင်ႉလွင်ႈသင်ၼႆ ပွင်ႇဝႃႈမိူၼ်ၼင်ႇႁဝ်းၵႂႃႇသူၼ်းၾႆးႁႂ်ႈမၼ်းလုၵ်ႉတိၵ်းတိၵ်းဝႃႈၼၼ်။ ဝႃႈၵႃႈ ပေႃးမၼ်းမႃးတီႈၸႂ်ႁဝ်းယဝ်ႉၼႆၸိုင်ၼႆ ဢၼ်ၵႂႃႇဝူၼ်ႉတၢင်းလင်ၼႆၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ ဝူၼ်ႉတၢင်းၼႃႈၼႆၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ။ တီႈဢၼ်မၼ်းဝူၼ်ႉသင်လႃးလႃးၼႆၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ တီႈဢၼ်မၼ်းၽူင်ႉပိဝ်ယူႇၵႃႈဝႃႈၵႃႈပဵၼ်ၼႆၵေႃႈ ႁူႉဝႃႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉယဝ်ႉ မၼ်းၶႂ်ႈပူင်ႉၶႂ်ႈပိဝ် ၶႂ်ႈလႅၼ်ႈလႄႇၵႂႃႇတၢင်းလႂ်သေတႃႉၼႆၵေႃႈ ႁဝ်းယႃႇပေယွမ်းၵၢၼ်ႉ ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်ႁဝ်း သိုပ်ႇဝူၼ်ႉဝၢင်းပဵၼ်ဢၼတ်ႉတၵႂႃႇတိၵ်းတိၵ်း။ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ၵမ်းလိုၼ်းသုတ်းမႃးၼႆႉ မၼ်းတေၵွႆးၵွႆးၵႄႇၶိုၼ်ႈ ၵႄႇၶိုၼ်ႈ ၵွႆးၵွႆးလဵၵ်ႉလူင်း လဵၵ်ႉလူင်းၼႆၼႆႉ မၼ်းတေႁၢႆၵႂႃႇဝႆႉၼင်ႇၵဝ်ႇ။ တေႃႇထိုင်ႁဝ်းပေႃးႁတ်းၸုၼ်ႉၸႂ်ၼၼ်ႉၼႃႇ တီႈဢထိပ်ႉပႄႇမၼ်းၼၼ်ႉ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈပူၼ်ႉမႃးၼၼ်ႉၼႆႉ ႁဝ်းဢမ်ႇႁတ်းၼႃႇ။ ပေႃးမၼ်းၸဵပ်း မၼ်းလိူဝ်ဢူၵ်းလိူဝ်ၸႂ်မႃးၼႆ ၸႂ်ပေႃးၶႂ်ႈၶၢတ်ႇပဵၼ်ၵမ်းပဵၼ်ၵမ်းၼႆ ၶႂ်ႈၵူဝ်မႃးၵမ်းၼၼ်ႉ။ ၶႂ်ႈၵၢၼ်ႉမႃးၵမ်းၼၼ်ႉ ၶႂ်ႈၶၢၼ်ႉမႃးၵမ်းၼၼ်ႉ ၶႂ်ႈပေႃးၵမ်းၼၼ်ႉ သမ်ႉၵူဝ်တၢႆၵမ်းၼၼ်ႉ။ မၼ်းပဵၼ်ၼၼ်ဝႃႈ ဢမ်ႇလူဝ်ႇၵူဝ်တၢႆဝႃႈ။ ၶိုဝ်းႁဝ်းႁတ်းသုၼ်ႇၸႂ်လႆႈဝႃႈ။ ဢၼ်ၼႆႉပွင်ႇဝႃႈ ႁဝ်းထွတ်ႇထွၼ်ဢွၵ်ႇၵွင်မုၵ်ႉၽႆးလူင်ၼၼ်ႉ တီႈမၼ်းတႄႇငဝ်ႈပဵၼ်မႃးၼၼ်ႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ၵႆႉၵႆႉႁဵတ်းယူႇ ထိုင်ဝႃႈမၼ်းမႆႈ မၼ်းသႅပ်ႇ မၼ်းႁွၼ်ႉယူႇသေတႃႉၼႆၵေႃႈ မၼ်းႁဵတ်းႁႂ်ႈႁဝ်းထိုင်တၢႆၼင်ႇၵဝ်ႇဢႃႈ။ ၵွႆးၵွႆးထွတ်ႇဢွၵ်ႇ ထွတ်ႇဢွၵ်ႇၵေႃႈ မၼ်းတေၵွႆးၵွႆးယဵၼ်လူင်း ယဵၼ်လူင်းဝႃႈ မၼ်းမႆႈယူႇ တင်းဝၼ်းတင်းၶိုၼ်းၼႆႉ မၼ်းတေၵွႆးၵွႆးႁၢႆၵႂႃႇၼၼ်ႉ။ လွင်ႈတၢင်းဢၼ်ႁဝ်းတေထွတ်ႇထွၼ်ဢွၵ်ႇၼၼ်ႉၵေႃႈ မိူၼ်ၼင်ႇႁဝ်းဝႃႈၼၼ်ႉၼႃႇ မၼ်းဢမ်ႇၸႂ်ႈၸႂ်ႁဝ်းၼႆႉၼႃႇ မၼ်းပဵၼ်ဢၼတ်ႉတ တၢႆၵႂႃႇတိူင်းမၼ်းၼႃႇ ၸိူဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းလူး။ ပေႃးမၼ်းပဵၼ်ၶွင်ႁဝ်းတႄႉၼႆၸိုင် ႁဝ်းလူဝ်ႇဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼႆ ႁဝ်းဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းၽၢၼ်ႇပူၼ်ႉၼႂ်းမိူင်းၵႃႇယယဝ်ႉၼႆ သမ်ႉၶဝ်ႈမႃးတီႈမိူင်းၸိတ်ႉတၼၵရဝႃႈ။ မိူင်းၵႃႇယၼၵွၼ်းယဝ်ႉ သမ်ႉၶဝ်ႈမႃးတီႈမိူင်းၸိတ်ႉတၼၵွၼ်းဝႃႈ။ မၼ်းၶဝ်ႈမႃးၼႂ်းမိူင်းၸႂ်ဝႃႈ။ မိူင်းၸႂ်ၵေႃႈ တေလႆႈၸုၼ်ႉလူႇလႆႈၽႃႈဝၢင်းဝႃႈ ယႃႇပေၸႂ်တိတ်းၸပ်းၵပ်းမၼ်းဝႃႈ။ တူဝ်ႁဝ်းၸႂ်ႁဝ်းၼႆႉ မၼ်းတိတ်းယူႇ တိတ်းၼႂ်းလေႃးၵၼႃႇ။ လေႃးၵၼႆႉ ပွင်ႇဝႃႈမိူင်းဝႃႈ။ တိတ်းၼႂ်းဝၢၼ်ႈၼႂ်းမိူင်း တိတ်းတီႈယူႇတၼ်းသဝ်း တိတ်းၼႂ်းတူဝ်ႁဝ်းၼၼ်ႉၼႃႇ ပွင်ႇဝႃႈ။ ပေႃးမႃးတီႈၸႂ် ႁႂ်ႈတိတ်းၸႂ်ၼႃႇ ၵမ်းၼႆႉ ဢမ်ႇၶႂ်ႈၶၢတ်ႇ ဢမ်ႇၶႂ်ႈတၢႆ။ မၼ်းယူႇၼႂ်းမိူင်းၸႂ်ဝႃႈၼၼ်။ လိူဝ်သေၼၼ်ႉၼႆႉ မၼ်းသမ်ႉပူၼ်ႉမႃးတီႈမိူင်းဝေႇတၼႃႇ ထႅင်ႈၵမ်းဝႃႈ။ ၼႂ်းဝေႇတၼႃႇ မိူင်းဝေႇတၼႃႇ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼၼ်ႉ မၼ်းသမ်ႉမႃးတီႈၼၼ်ႈဝႃႈ။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းတေဢဝ်ဢၼ်ၼၼ်ႉပဵၼ်ဢႃႇယုင်ႇ တေၸိူၵ်ႈလွင်ႈဢၼ်ပျေႃႇမူၼ်ႈသိူဝ်း။ ၵူၼ်းႁဝ်းၵေႃႉလႂ်ၵေႃႈ မၼ်းၶႂ်ႈထူပ်းၺႃးဢၼ်ပျေႃႇမူၼ်ႈသိူဝ်း။ ၵူၼ်းၼႂ်းလေႃးၵၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးတုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဢိတ်းဢွၼ်ႇဢိတ်းၼိုင်ႈၵူၺ်းၵေႃႈ သမ်ႉၵူဝ်။ ပေႃးဢုပဵၵ်ႉၶႃႇမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ သမ်ႉၶၢၼ်ႉ။ ဢၼ်ၼႆႉ မိူၼ်ၼင်ႇ ပေႃးႁဝ်းၸွမ်း ႁဝ်းတိတ်းပျေႃႇတိတ်းမူၼ်ႈ ႁဝ်းသမ်ႉၵူဝ်တုၵ်ႉၶ ႁဝ်းသမ်ႉၶၢၼ်ႉ ယူႇၸိူင်ႉၼၼ်ၼႆၸိုင် မိူၼ်ၼင်ႇႁဝ်းတိုၵ်ႉသူၼ်းၾႆးမၼ်းယူႇတိၵ်းတိၵ်းဢႃႈ။ ထၢင်ႇဝႃႈမၼ်းတေဝွတ်ႈဝႃႈႁၢႆဝၢႆးၼႆႁႃႉ မၼ်းသမ်ႉႁႅင်းၶိုၼ်ႈယႂ်ႇၶိုၼ်ႈ ႁႅင်းၶိုၼ်ႈယႂ်ႇၶိုၼ်ႈ လုၵ်ႉဢဝ်တိၵ်းတိၵ်းၼၼ်ႉၼႃႇ။ ၵေႃႈၼႆ ပေႃးႁဝ်းမေႃၸုၼ်ႉၽႃႈဝၢင်းလႆႈ လွင်ႈတၢင်းမိူင်းဝေႇတၼႃႇၼၼ်ႉ မိူင်းသုၶဝေႇတၼႃႇၼၼ်ႉ ယႃႇပေၼႅတ်ႈၸူမ်းတိူဝ်ႉဝႃႈ မၼ်းၶႂ်ႈပျေႃႇၶႂ်ႈမူၼ်ႈၶိုၼ်ႈၵေႃႈ ၶႂ်ႈမီးဢႃႇယုၵႃႇမၵုင်ႇ ၶႂ်ႈမီးလွင်ႈတၢင်းႁၢင်ႈလီႁၢင်ႈငၢမ်း မီးလွင်ႈတီႈယူႇတၼ်းသဝ်းၶႅင်ႇ မီးသဵင်လီ မီးဢၼ်လွင်ႈတၢင်းဢၼ်ႁၢင်ႈလီႁၢင်ႈငၢမ်း မီးတီႈဢၼ်ႁွမ်ဝႆႉလႄႈသင် ဢၼ်လီၵိၼ်လီလွႆလႄႈသင် ဢၼ်လီၼုင်ႈလီထီးလီတိူဝ်ႉလႄႈသင် ဢၼ်တေပဵၼ်ဢၼ်ၸိူၵ်ႈၸႂ်ယူႇၼၼ်ႉလႄႈသင် ၼႆၵေႃႈ ယႃႇပေတိတ်းမၼ်းဝႃႈ ၵႂႃႇလီလီၵႂႃႇ။ ၼႂ်းမိူင်းသုၶဝေႇတၼႃႇၼၼ်ႉ ၼႂ်းဝေႇတၼႃႇ မၼ်းသမ်ႉၸႅၵ်ႇပဵၼ်သၢမ်ဢၼ်လူင်။ ၵေႃႈၼႆ ပေႃးမႃးၼႂ်းမိူင်းတုၵ်ႉၶဝေႇတၼႃႇ ႁွင်ႉဝႃႈ တုၵ်ႉၶၼၵရလႄႈသင် သုၶၼၵရ သုၶၼၵွၼ်းလႄႈသင် တုၵ်ႉၶၼၵွၼ်းလႄႈသင် ၵူၺ်းၵႃႈ တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁဝ်းၶႂ်ႈထွႆဢႃႈ ၵမ်းၼႆႉ ပေႃးႁဝ်းထွႆၼႆႉ မၼ်းသမ်ႉၶိုၼ်းၼႆႉ ပွၵ်ႈမႃးမိူင်းသုၶၼၼ်ႉၼႃႇ။ ႁဝ်းၵေႃႈထၢင်ႇဝႃႈ ပေႃးႁဝ်းၼိုင် ႁဝ်းၽိုၼ်ႉ ႁဝ်းတူင်ႉ ႁဝ်းၶၢႆႉၵေႃႈ မၼ်းၵေႃႈဢမ်ႇတုၵ်ႉၶလူးၼႆၼႃႇ ႁဝ်းသမ်ႉယၢမ်ႈဝႃႈၼႃႇ ၵမ်းၼႆႉ ၶႂ်ႈမႃးတိတ်းယူႇၼႂ်းမိူင်းသုၶၼၼ်ႉၼႃႇ ဢမ်ႇၶႂ်ႈၵႂႃႇဝႃႈ မိူင်းတုၵ်ႉၶၼႆႉ။ ပေႃးမၼ်းယၢင်ႈသိုပ်ႇၵႂႃႇၼႆၼႆႉ ၵႂႃႇတိၵ်းတိၵ်းၵႂႃႇ မၼ်းၶႂ်ႈတုၵ်ႉၶၶၢၼ်ၸႂ် ၶိုၼ်ႈၵေႃႈယဝ်ႉ ယႃႇပေၵူဝ်ဝႃႈ သိုပ်ႇယၢင်ႈၵႂႃႇတိၵ်းတိၵ်းၵႂႃႇ မိူင်းတုၵ်ႉၶၼၼ်ႉ။ ၵေႃႈၼႆ ပေႃးမၼ်းသိုပ်ႇယၢင်ႈၵႂႃႇတိၵ်းတိၵ်းၼႆၵေႃႈ မၼ်းတေႁၢႆၵႂႃႇ မိူင်းတုၵ်ႉၶၼၼ်ႉ။ ပေႃးဝႃႈႁၢႆၵႂႃႇ ၶဝ်ႈၵႂႃႇၼႂ်းမိူင်းတုၵ်ႉၶယဝ်ႉၼႆၶႃႈ မၼ်းသမ်ႉလွတ်ႈၵႂႃႇတီႈမိူင်း တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်။ တီႈဝႃႈပျေႃႇႁႃႉၵေႃႈသမ်ႉဢမ်ႇၸႂ်ႈ၊ တီႈဝႃႈဢမ်ႇပျေႃႇႁႃႉၼႆၵေႃႈသမ်ႉဢမ်ႇၸႂ်ႈ။ ၼႆႉႁွင်ႉဝႃႈပဵၼ်မိူင်းဢုပဵၵ်ႉၶႃႇ။ မိူင်းတုၵ်ႉၶၵေႃႈဢမ်ႇပဵၼ် သုၶၵေႃႈဢမ်ႇပဵၼ်ၼၼ်ႉ။ ပေႃးၶဝ်ႈဢႃႇ ၸိူင်ႉၼၼ်ယဝ်ႉၼႆ ၶႂ်ႈၶၢၼ်ႉမႃး တီႈဝႃႈသိုပ်ႇတၢင်းၼႃႈၵေႃႈဢမ်ႇၶႂ်ႈသိုပ်ႇ၊ တီႈဝႃႈပွၵ်ႈတၢင်းလင်ၵေႃႈဢမ်ႇၶႂ်ႈပွၵ်ႈ။ တုၵ်ႉၶၵေႃႈဢမ်ႇပဵၼ် သုၶၵေႃႈဢမ်ႇပဵၼ်။ ဢၼ်ၼႆႉၵေႃႈ သိုပ်ႇၵႂႃႇတိၵ်းတိၵ်းၵႂႃႇ။ ၼႂ်းၵႄႈဢၼ်ႁဝ်းယၢင်ႈတၢင်းၵႂႃႇၼၼ်ႉ ယႃႇပေထွႆၵႂႃႇ ႁႂ်ႈလိူၼ်ႈၼႃႈၵႂႃႇတိၵ်းတိၵ်းၵႂႃႇ။ ၵေႃႈလႆႈ ပေႃးသိုပ်ႇပူၼ်ႉၵႂႃႇယဝ်ႉၼႆၸိုင် ဢႃႇၼုလေႃးမၺၢၼ်ႇၼႆႉၼႃႇ ၼႂ်းမိူင်းၵႃႇယ မိူင်းၸိတ်ႉတ မိူင်းသုၶ မိူင်းတုၵ်ႉၶ မိူင်းဢုပဵၵ်ႉၶႃႇၼႆႉ မၼ်းတေမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်။ ၵေႃႈၼႆ ပေႃးမၼ်းမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ၵွပ်ႈပိူဝ်ႈႁဝ်းၽၢၼ်ႇပူၼ်ႉမႃးၼႂ်းႁႃႈမိူင်းယဝ်ႉၼႆ ႁဝ်းသမ်ႉတေပွၵ်ႈၶိုၼ်းမိူဝ်းၶိုၼ်းႁႃႉၼႆ ယႃႇပေပွၵ်ႈဝႃႈ။ မၼ်းမႃးၸူးပဵၼ်ဢၼ်ၼိုင်ႈဢၼ်လဵဝ် သမ်ႉႁၢဝ်ႈႁႅင်းၶႅၼ်ႇလိူဝ် ဢၼ်ႁဝ်းလႆႈၽၢၼ်ႇမႃးၵူႈၽၢႆႇၵူႈပၢႆး ဢၼ်ႁဝ်းလႆႈၽၢၼ်ႇမႃးမိူင်းၼၼ်ႉသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈမၼ်းမႃးႁုပ်ႈၸူး ႁူဝ်မူတ်းမူတ်းသဵင်ႈသဵင်ႈ ဝိၼ်ႇၵႂႃႇ လႅၼ်ႈၵႂႃႇတၢင်းဢွၵ်ႇၵေႃႈတုၵ်ႉၶ လႅၼ်ႈၵႂႃႇတၢင်းတူၵ်းၵေႃႈတုၵ်ႉၶ လႅၼ်ႈၵႂႃႇတၢင်းႁွင်ႇၵေႃႈတုၵ်ႉၶ လႅၼ်ႈၵႂႃႇတၢင်းၸၢၼ်းၵေႃႈတုၵ်ႉၶ ၵႂႃႇတၢင်းလႂ်ၵေႃႈဢမ်ႇလႆႈဢႃႈ ၵမ်းၼႆႉ။ ပေႃးၵႂႃႇတၢင်းဢမ်ႇလႆႈၼႆ တေပေႃးတေၵၢၼ်ႉၼႆႁႃႉ။ ယႃႇပေပေႃး ယႃႇပေၵၢၼ်ႉဝႃႈ သိုပ်ႇၵႂႃႇတိၵ်းတိၵ်းၵႂႃႇ။ ပေႃးသိုပ်ႇၵႂႃႇတိၵ်းတိၵ်း မၼ်းတေပူၼ်ႉလႆႈ။ ပေႃးမၼ်းပူၼ်ႉလႆႈယဝ်ႉၼႆ ၾႆးၼႆႉ မၼ်းတေလပ်းၵႂႃႇ။ ၵွင်မုၵ်ႉလူင် ဢၼ် 10 မုၵ်ႉၼႆႉ မၼ်းတေလပ်းၵႂႃႇသွင်မုၵ်ႉဢႃႈ။ ၵွင်မုၵ်ႉၾႆးဢတ်ႉတၼႆႉ ၵွင်မုၵ်ႉၾႆးဝိၸိၵိတ်ႉသႃႇၼၼ်ႉ ၾႆးဢၼ်ႁၢဝ်ႈႁႅင်းၶႅၼ်ႇ သွင်မုၵ်ႉလူင်ယႂ်ႇၼႆႉ မၼ်းတေလပ်းပႅတ်ႈဝႃႈ။ ပေႃးမၼ်းလပ်းပႅတ်ႈယဝ်ႉၼႆၵေႃႈ ၼႂ်း 10 ပုၼ်ႈၼႆႉ မၼ်းသၵ်ႉသႃႇၵႂႃႇယူႇသွင်ပုၼ်ႈၼႃႇ။ ၼႂ်း 100 ပုၼ်ႈၼႆႉ မၼ်းသၵ်ႉသႃႇၵႂႃႇယူႇ 20 ပုၼ်ႈၼႃႇ မၼ်းၶၢင်ႉၵႂႃႇ 80 ပုၼ်ႈၼႆႉၼႃႇ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ဢေႃႈ တီႈတႄႉၼႆႉ ၾႆးၼႆႉ မေႃလပ်းဢေႃႈလူးၼႆ။ ပေႃးႁဝ်းႁဵတ်းၵျၢင်ႉတိုဝ်းၵမ်ၵႂႃႇ လွင်ႈတၢင်းၶတ်းၸႂ်ႁဝ်းၵေႃႈ ႁဝ်းၵေႃႈတေၶတ်းၸႂ်ၼင်ႇလႄႈ ၾႆးတီႈမၼ်းသိုပ်ႇလုၵ်ႉထႅင်ႈၼၼ်ႉၼႆ မၼ်းတေဝၢႆးၵႂႃႇလိူဝ်ၵဝ်ႇထႅင်ႈၼၼ်ႉၼႆၵေႃႈ ႁဝ်းသမ်ႉတေလႆႈၶတ်းၸႂ် တေလႆႈယၢင်ႈၵႂႃႇထႅင်ႈ။ မိူၼ်ၼင်ႇတႃဝၼ်းဢွၵ်ႇ 10 ႁူၺ်ႇဢႃႈ မိူၼ်ၼင်ႇၾႆးမုၵ်ႉလူင် 10 ၵွင်ၼႆႉ မၼ်းလပ်းၵႂႃႇသွင်ၵွင်ယဝ်ႉၼႆၵေႃႈ မၼ်းၵေႃႈၶႅၼ်းၼၼ်ႉၼႃႇ။ ပေႃးဝႃႈမၼ်းလႆႈလပ်းၵႂႃႇသွင်ၵွင်ယဝ်ႉၼႆ တႃႇမၼ်းတေလုၵ်ႉၶိုၼ်းမႃး ဢမ်ႇမီးယဝ်ႉဝႃႈ လိူဝ်သေထႅင်ႈပႅတ်ႇၵွင်ၼႆဝႃႈ ဢၼ်ယင်းတိုၵ်ႉမီးယူႇ။ ၾႆးမုၵ်ႉလူင်ၼႆႉ မၼ်းလီၵူဝ် မၼ်းငၢႆႈငၢႆႈ ပေႃးမၼ်းလပ်းလႆႈသဵင်ႈသဵင်ႈၼႆဝႃႈ မၼ်းၵေႃႈယင်းတိုၵ်ႉပဵၼ်ၾႆးယူႇ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉဢႃႈ ဝႃႈၸွတ်ႇထိုင်ၵႂႃႇမိူင်းသၢင်ပုၼ်ႉၼႃႇ ၼႂ်း 31 ၶူင်းၼႆႉ ပဵၼ်ၾႆးလုၵ်ႉဝႆႉယူႇသေႇသေႇ ၾႆးဢၼ်တေလုၵ်ႉဝႆႉ မီးမိူဝ်ႈသုတ်းၵေႃႈမီး၊ ၾႆးဢၼ်လုၵ်ႉဝႆႉ တေႃႇထိုင်မၼ်းတေသုတ်းၵႂႃႇၵေႃႈမီးၼႃႇ။ ၾႆးဢၼ်တေလုၵ်ႉဝႆႉၼႆႉ လပ်းဝႆႉယဝ်ႉပႅတ်ႇၵွင် ၵိုတ်းထႅင်ႈသွင်ၵွင် ပၢႆပၢႆၼၼ်ႉၼႆႉ ဢၼ်ၼႆႉယူႇၼႂ်းမိူင်းသၢင်ၼႃႇ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ မိူင်းသၢင် သုထဝႃႇသ ဢဝိႁႃ ဢတပႃႇ သုတသႃ သုတသီ ဢၵႃႇၼိထႃႇ ၼႆႉ ၾႆးလူင်ၼႆႉ ၵိုတ်းထႅင်ႈသွင်မုၵ်ႉဝႃႈၼၼ် ဢၼ်ပႅတ်ႇမုၵ်ႉၼႆႉ မၼ်းၵွႆပႅတ်ႈယဝ်ႉဢႃႈ ၵိုတ်းသွင်မုၵ်ႉ။ ပေႃးပူၼ်ႉဢၼ်ၼႆႉလႆႈၵေႃႈ လဵပ်ႈလွႆးဢႃႈ လႆႈမႃးထူပ်းၺႃးၾႆး လူဝ်ႇလႆႈမႃးသေၶိင်ႇသေၶၢဝ်းသေယၢမ်းလႄႈ မႃးပႂ်ႉလပ်းၾႆးယူႇတိၵ်းတိၵ်း မႃးထွတ်ႇထွၼ်ဢွၵ်ႇလပ်းၾႆးယူႇတိၵ်းတိၵ်းၼႆႉ မၼ်းလူဝ်ႇၼႃႇ။ ၵွပ်ႈပိူဝ်ႈႁဝ်းထွၼ်ဝႆႉယဝ်ႉလႄႈ ႁဝ်းလပ်းလႆႈယဝ်ႉလႄႈ ၵေႃႈပူၼ်ႉၵႂႃႇၼၼ်ႉၼႃႇ။ မိူၼ်ၼင်ႇၼၼ်ၵေႃႈဝႃႈ ဢၼ်ႁဝ်းမႃးၼင်ႈတြႃး ဢၼ်ႁဝ်းမေႃႁတ်းၸုၼ်ႉတူဝ်ၸုၼ်ႉၸႂ် ၸုၼ်ႉဝေႇတၼႃႇၼႆႉ ပွင်ႇဝႃႈ တေလႆႈဝႃႈပဵၼ်မိူင်းၼႆႉၼႃႇ မိူင်းႁႃႈမိူင်းၼႆႉၼႃႇ တီႈမၼ်း ယေႃႉယွၵ်ႇႁႂ်ႈႁဝ်း ပျေႃႇမူၼ်ႈ ၼႂ်းဢႃႇရုင်ႇၵႃႇမၵုင်ႇ ႁႂ်ႈႁဝ်းဢွၵ်ႇပူၼ်ႉမူၼ်ႉလွတ်ႈလႆႈၼၼ်ႉ ထိုင်တီႈႁဝ်းပေႃးသိုပ်ႇဢွၵ်ႇပူၼ်ႉမူၼ်ႉလွတ်ႈလႆႈၵႂႃႇယဝ်ႉၼႆႉ ၵေႃႈပဵၼ်တီႈဢၼ်သၵ်ႉသႃႇလူမ်ၸႂ်ၵႂႃႇ။ သင်ဝႃႈၵႂႃႇတိတ်းၶမ်ဝႆႉမိူင်းလႂ်မိူင်းၼိုင်ႈၵေႃႈ ႁူႉဝႃႈမၼ်းတေပၼ်ႇမိူၼ်ၵဝ်ႇ ပဵၼ်လၢႆးၵဝ်ႇၶိုၼ်းတိၵ်းတိၵ်းဝႃႈ။ သင်ဝႃႈမၼ်းမီးဢၼ်ယွၵ်ႇဢၼ်ယႃႉဢၼ်ၵဝ်းဢၼ်လႅၼ်ယူႇသေတႃႉၼႆၵေႃႈ ႁဝ်းလူဝ်ႇလႆႈမီးလွင်ႈတၢင်းသိုပ်ႇၵႂႃႇတိၵ်းတိၵ်းၵူၺ်း မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ။ ပွင်ႇဝႃႈႁိုဝ်လႃႇ လွင်ႈလၢႆးတီႈႁဝ်းၼင်ႈၵႂႃႇယဝ်ႉၼႆၸိုင် ဢထိထၢၼ်ႇၶွင်ႁဝ်းၼႆႉ ယူႇတီႈႁိုဝ်လူႉ ပဵၼ်ႁိုဝ်ၵေႃႈယဝ်ႉ မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုၼ်ႈ မႃးတီႈလႂ် မႃးတီႈႁူဝ် တီႈၶႃ တီႈမိုဝ်းၵေႃႈ မၼ်းမီးႁူဝ် မီးၶႃ မီးမိုဝ်း မီးတူဝ် မႃးတီႈၸႂ်ၵေႃႈ မီးၸႂ် မႃးတီႈၸဵပ်းၵေႃႈ မီးၸဵပ်း မၼ်းပဵၼ်ဢၼတ်ႉတလူး မၼ်းဢမ်ႇၸႂ်ႈၶွင်ၵဝ် ဢီႈၸိူဝ်ႉဢီႈလွင်ႈ ၶႂ်ႈပဵၼ်ယၢင်ႇ ၶႂ်ႈၽဝ် ၶႂ်ႈသဵပ်ႇ ၶႂ်ႈတႅင်း ႁိုဝ်ၵေႃႈ တိူင်းမၼ်းၼႃႇ ၵဝ်ၸုၼ်ႉၽႃႈဝၢင်းပႅတ်ႈမူတ်းမူတ်းလႆႈသဵင်ႈသဵင်ႈယဝ်ႉၼႆႉ လွင်ႈတၢင်းတီႈႁဝ်းမီးလွင်ႈတၢင်းတႅပ်းတတ်းၸိူင်ႉၼင်ႇၼႆၼႆႉ ပွင်ႇဝႃႈႁဝ်းထွတ်ႇထွၼ်ဢွၵ်ႇ ၾႆးဝႃႈ ထွတ်ႇထွၼ်ဢွၵ်ႇၽိုၼ်း ဢၼ်တီႈမၼ်းသုမ်ႇလုၵ်ႉဝႆႉယူႇသေႇသေႇၼၼ်ႉ မိူၼ်ၼင်ႇႁဝ်းတိုၵ်ႉထွတ်ႇထွၼ်ဢွၵ်ႇတီႈတီႈဝႃႈၼၼ်ႉ ပေႃးထွတ်ႇထွၼ်ဢွၵ်ႇသဵင်ႈယဝ်ႉၼႆၵေႃႈ မၼ်းၵေႃႈတေသၢမ်းသႃႇၵႂႃႇ။ မိူဝ်ႈႁဝ်းယင်းတိုၵ်ႉထွတ်ႇထွၼ်ယူႇၼၼ်ႉၼႆၵေႃႈ ႁူႉဝႃႈမၼ်းမႆႈယူႇၼႃႇ မၼ်းသႅပ်ႇ မၼ်းႁွၼ်ႉ မၼ်းမႆႈ မၼ်းလိူဝ်ဢူၵ်းလိူဝ်ၸႂ်ယူႇ။ ၵူၺ်းၵႃႈ ပေႃးႁဝ်းထွတ်ႇထွၼ်ဢွၵ်ႇလွႆးလွႆးၼႆၵေႃႈ မၼ်းၵွႆးၵွႆး ဢၼ်မႆႈ ဢၼ်သႅပ်ႇ ဢၼ်ႁွၼ်ႉ ဢၼ်ႁၢဝ်ႈ ဢၼ်ႁႅင်း ဢၼ်မၼ်းၼမ် မၼ်းတေၵႄႇ ဢၼ်မၼ်းသုၼ်ၼႆႉ မၼ်းတေဢႅၵ်ႇလူင်း ဢၼ်မၼ်းၵႂၢင်ႈၼႆႉ မၼ်းတေၵႅပ်ႈ ဢၼ်မၼ်းမႆႈႁၢဝ်ႈႁႅင်းၼၼ်ႉၼႆႉ မၼ်းၵွႆးၵွႆးဢုၼ်ႇမႃး ၵွႆးၵွႆးလွႆးလွႆး ႁၢႆၵႂႃႇ။ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် လွင်ႈတၢင်းဝိပသ်သၼႃႇၼႆႉၼႆၵေႃႈ ဢၼ်ၼႆႉႁဝ်းဝႃႈလွင်ႈတၢင်း မၼ်းမိူၼ်ၼင်ႇမုၵ်ႉၾႆးလူင် တီႈမၼ်းႁဵတ်းၵၢၼ်မႃးၽဝ်ယူႇတင်းဝၼ်းတင်းၶိုၼ်း ၽဝ်ယူႇၼႂ်း 31 ၶူင်းၼႆႉ ပေႃးႁဝ်းဢမ်ႇမီးလွင်ႈတၢင်း ၵျၢင်ႉတိုဝ်းၵမ်ဝိပသ်သၼႃႇ ဢၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်းသင်ႇသွၼ်ဝႆႉၼႆၵေႃႈ ႁဝ်းၵေႃႈဢမ်ႇႁူႉၸၵ်းဝႃႈ တႃႇတေထွတ်ႇထွၼ် မုၵ်ႉၾႆးလူင်ၼႆႉလႆႈၼင်ႇၵဝ်ႇ။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ဢၼ်ႁဝ်းမႃးသွၵ်ႈႁႃ ၼင်ႈလပ်းတႃၼႆႉ ဢၼ်ႁဝ်းႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ၼၼ်ႉၼႃႇ ပေႃးႁဝ်းႁၼ်ၽႆး ႁူႉၽႆး ႁပ်ႉဢဝ်ၽႆး ယဝ်ႉၵေႃႈ တိုတ်ႉၽႆးဢွၵ်ႇၼၼ်ႉၼႃႇ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတၼၼ်ႉၵေႃႈ ပွင်ႇဝႃႈ ႁၼ်ၽႆး ႁူႉၽႆး ယွမ်းႁပ်ႉၽႆး ယဝ်ႉၵေႃႈ ထွတ်ႇထွၼ်ၽႆးဢွၵ်ႇ။ ထမ်းမီးႁၼ်ဢၼ်တုၵ်ႉၶ ၼႆႉၵေႃႈ ပဵၼ်ၽႆးၼင်ႇၵဝ်ႇ။ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ထွတ်ႇထွၼ်ဢွၵ်ႇတိၵ်းတိၵ်း ဢၼတ်ႉတတိၵ်းတိၵ်းၼၼ်ႉၼႃႇ။ တီႈပွင်ႇမၼ်းၼႆႉ ပဵၼ်ၸိူင်ႉၼၼ်ၵႃႈ။ ထိုင်တီႈယဝ်ႉယဝ်ႉ မူတ်းမူတ်းသုတ်းသုတ်းသဵင်ႈသဵင်ႈမႃးယဝ်ႉၼႆ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ဢၼ်ႁဝ်းဝႃႈ ဢမ်ႇၸႂ်ႈႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်းၼၼ်ႉ ပွၵ်ႈဝႃႈ ႁဝ်းဢမ်ႇသူၼ်းၽႆးႁႂ်ႈမၼ်းတုၵ်ႉ၊ ႁဝ်းၶတ်းၸႂ်တႃႇတေထွတ်ႇထွၼ်ဢွၵ်ႇတိၵ်းတိၵ်း ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ဢၼ်ႁဝ်းႁဵတ်းၵၢၼ်တြႃးၼႆႉ။ မၼ်းမႃးယေႃႉယွၵ်ႇတီႈတူဝ်ၵေႃႈဢမ်ႇမီးတူဝ်၊ ယေႃႉယွၵ်ႇတီႈၸႂ်ၵေႃႈဢမ်ႇမီးၸႂ်၊ ယေႃႉယွၵ်ႇတီႈၶႃ တီႈမိုဝ်း တီႈႁူဝ် တီႈၸဵပ်းၵေႃႈဢမ်ႇမီးသင် ႁိုဝ်ၸိူဝ်းလွင်ႈႁဵၼ်း ထွတ်ႇထွၼ်ဢွၵ်ႇတိၵ်းတိၵ်းဝႃႈ။ မၼ်းၸၢင်ႈထွတ်ႇတီႈလႂ်ၵေႃႈ ထွတ်ႇတိၵ်းတိၵ်းဝႃႈ။ မၼ်းလႅၼ်ႈၵႂႃႇတၢင်းဢွၵ်ႇၵေႃႈ လူဝ်ႇၵႂႃႇထွတ်ႇတၢင်းဢွၵ်ႇ၊ မၼ်းလႅၼ်ႈၵႂႃႇတၢင်းတူၵ်းၵေႃႈ တေလႆႈထွတ်ႇတၢင်းတူၵ်းဝႃႈ၊ မၼ်းလႅၼ်ႈတေႃႇဢွၵ်ႇၵႂႃႇတၢင်းႁွင်ႇၵေႃႈ တေလႆႈထွတ်ႇတၢင်းႁွင်ႇ၊ မၼ်းလႅၼ်ႈၵႂႃႇတၢင်းၸၢၼ်းၵေႃႈ တေလႆႈထွတ်ႇတၢင်းၸၢၼ်းဝႃႈ၊ မၼ်းလႅၼ်ႈၵႂႃႇတၢင်းၼိူဝ်ၵေႃႈ တေလႆႈထွတ်ႇတၢင်းၼိူဝ်ဢွၵ်ႇဝႃႈ၊ မၼ်းလႅၼ်ႈၵႂႃႇတၢင်းတႂ်ႈၵေႃႈ တေလႆႈထွတ်ႇတၢင်းတႂ်ႈဢွၵ်ႇဝႃႈ။ ၵႆႉၵႆႉထွတ်ႇ ထွတ်ႇ ထွတ်ႇ ႁဝ်းဢမ်ႇၸွမ်းမၼ်း ႁဝ်းဢမ်ႇၵႂႃႇသူၼ်းမၼ်းၼႆၵေႃႈ မၼ်းတေၶၢမ်ႇလႆႈ။ မၼ်းၶႂ်ႈသုင်ၸၼ်ႉၵိူဝ်ၵေႃႈ ႁူႉဝႃႈမၼ်းတေၵူၼ်ႇပင်းဝၼ်းၼိုင်ႈၸဝ်ႉၸဝ်ႉၼင်ႇၵဝ်ႇ။ ၼႆႉ လွၵ်းလၢႆးဢၼ်ႁဝ်းမႃးၵျၢင်ႉတိုဝ်းၵမ်ဝိပသ်သၼႃႇ ဢၼ်ၼႆႉႁဝ်းဝႃႈပိူင်တႅၵ်ႈ လွင်ႈမုၵ်ႉၾႆးလူင်လႄႈသင် လွင်ႈဢၵျွင်းတီႈႁဵတ်းႁႂ်ႈမုၵ်ႉၾႆးလူင်ၼၼ်ႉ ယႂ်ႇႁႅင်းၶိုၼ်ႈၼၼ်ႉလႄႈသင်ၼႆၵေႃႈ ႁဝ်းလူဝ်ႇထွတ်ႇထွၼ်ဢွၵ်ႇတီႈဢၵျွင်းမၼ်း ႁဝ်းယႃႇပေၵႂႃႇသူၼ်းမၼ်းၼႃႇ။ ၼင်ႇႁိုဝ်လႄႈမၼ်းတေဝဝ်လူင်း ၼင်ႇႁိုဝ်လႄႈမၼ်းတေၵေႇလူင်းၼႆ ႁဝ်းလူဝ်ႇထွတ်ႇထွၼ် ထွတ်ႇထွၼ်ဢွၵ်ႇတိၵ်းတိၵ်း ယႃႇပေၵူဝ်ၸဵပ်း ယႃႇပေၵူဝ်တၢႆ ယႃႇပေႁၵ်ႉတူဝ်ၵူဝ်တၢႆပူၼ်ႉတီႈ။ ထမ်းမီးႁၼ်ၼႆႉ ႁၼ်ၾႆးမုၵ်ႉလူင် ႁၼ်တုၵ်ႉၶလူင် ဝႃႈပွင်ႇဝႃႈ ႁၼ်ၾႆးလူင်ၼၼ်ႉၼႃႇ။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ ႁူႉဝႃႈမၼ်းပဵၼ်ၾႆးမုၵ်ႉလူင်ၼႆၵေႃႈ ထွတ်ႇဢွၵ်ႇ ထွတ်ႇဢွၵ်ႇဢႃႈ ပွင်ႇဝႃႈဢၼတ်ႉတၼၼ်ႉ ထွတ်ႇထွၼ်ဢွၵ်ႇတိၵ်းတိၵ်းဝႃႈ။ ပေႃးပဵၼ်ၸိူင်ႉၼၼ်တိၵ်းတိၵ်းယဝ်ႉၼႆၵေႃႈ မၼ်းၶႂ်ႈၵႂႃႇတၢင်းလႂ်သေဢမ်ႇဝႃႈၼႆၵေႃႈ ႁဝ်းၵေႃႈ လွင်ႈတၢင်းတီႈမၼ်းပွင်ႇၸႅင်ႈလႅင်းၸႂ်လီလီၼႆၵေႃႈ ႁၼ်ယၢင်ႇ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇပဵၼ်လုၵ်ႈ ဢၼ်ၼႆႉပဵၼ်ၾႆးလုၵ်ႉလုၵ်ႉလုၵ်ႉဝႆႉယူႇ။ ထမ်းၸႂ်ႁူႉႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇပဵၼ်လုၵ်ႈၼႆႉ ပဵၼ်ဢၼတ်ႉတ။ မၼ်းၶႂ်ႈ မၼ်းပႃးၸဵပ်း ပႃးသႅပ်ႇ ပႃးမႆႈၼႆၵေႃႈ ယႃႇပေၵူဝ်မၼ်းၼၼ်ႉၼႃႇ။ မၼ်းဢမ်ႇၸႂ်ႈႁဝ်းၼၼ်ႉၼႃႇ၊ ၸဵပ်းၵေႃႈယဝ်ႉ မၼ်းဢမ်ႇၸႂ်ႈၸဵပ်းႁဝ်း။ ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ် ဢၼ်ၼၵ်း ဢၼ်ၶႅင် ဢၼ်ၸူႉတုမ် ၸပ်းယၢႆႈၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ႁဝ်းဢမ်ႇသူၼ်းတႃႇတေႁႂ်ႈမၼ်းလုၵ်ႉထႅင်ႈၼႃႇ၊ ပေႃးပွင်ႇဝႃႈ ႁဝ်းဢမ်ႇၸႂ်ႈၶွင်ႁဝ်းၼၼ်ႉ ႁဝ်းထွတ်ႇထွၼ်ဢွၵ်ႇတိၵ်းတိၵ်းၼၼ်ႉၼႃႇ။ ပေႃးဝႃႈႁဝ်းယူႇမႃးပဵၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇၼႆႉ ပဵၼ်ၶွင်ႁဝ်းဢေႃႈၼႆ။ ပေႃးပဵၼ်ၼၼ်ၵေႃႈ မိူၼ်ၼင်ႇႁဝ်းၵႂႃႇႁႃၽိုၼ်းမႃးသႂ်ႇထႅင်ႈဢႃႈ၊ ယႃႇပေဝႃႈထွတ်ႇထွၼ်ဢွၵ်ႇတိူဝ်ႉ၊ မိူၼ်ၼင်ႇဢဝ်ၼမ်ႉမၼ်းဝိုတ်ႉသႂ်ႇထႅင်ႈဢႃႈ၊ သမ်ႉလုၵ်ႉႁႅင်းလိူဝ်ၵဝ်ႇထႅင်ႈ။ သမ်ႉတေလႆႈထူပ်းလႆႈၺႃး တုၵ်ႉၶ လွင်ႈတၢင်းၶၢၼ်ၸႂ်တၢင်းၼႃႈၼၼ်ႉ ဢမ်ႇႁူႉၵႃႈႁိုဝ်ထႅင်ႈ။ ဢၼ်ၼႆႉႁဝ်းဝႃႈလွၵ်းလၢႆး တႃႇတီႈႁဝ်းတေပူၼ်ႉလွင်ႈတၢင်းၽႆး ၼႂ်းသင်ႇသရႃႇ 36 ၶူင်းၼႆႉ လႄႈႁဝ်းပေႃးတေဢွၵ်ႇပူၼ်ႉမူၼ်ႉလွတ်ႈလႆႈၼၼ်ႉၼႆၵေႃႈ ဢၼ်ႁဝ်းလႆႈမႃးႁဵတ်းယူႇၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼၼ်ႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်လီလီဝႃႈ မိူၼ်ၼင်ႇႁဝ်းတိုၵ်ႉထွတ်ႇထွၼ်ၽႆး လုၼ်ႈၽႆး ငဝ်ႈဢၵျွင်းတီႈႁဵတ်းႁႂ်ႈၽႆးလုၵ်ႉၼၼ်ႉ ႁဝ်းထွတ်ႇထွၼ်ဢွၵ်ႇၵူႈဝၼ်းၵူႈၶိင်ႇၵူႈၶၢဝ်းယၢမ်း ၸႂ်ႈဝႃႈယူႇလေႃႇလေႃႇလၢႆလၢႆလႄႈ ဝူၼ်ႉဝၢင်းပဵၼ်ဢၼတ်ႉတ ႁဝ်းသမ်ႉၶၢမ်ႇၵႂႃႇ ယူႇတီႈတီႈလႂ် မၼ်းတေဢမ်ႇပဵၼ်ၽွၼ်းလီဢမ်ႇၸႂ်ႈ။ မိူၼ်ၼင်ႇၽႆးတီႈမၼ်းလုၵ်ႉဝႆႉယူႇတီႈတီႈၼႆႉၵေႃႈ ႁဝ်းထွတ်ႇထွၼ် ထွတ်ႇထွၼ်ၵေႃႈ မၼ်းတေၵွႆႈၵွႆႈဝဝ်ၵႂႃႇ ၵွႆႈၵွႆႈသၵ်းသႃႇၵႂႃႇ။ မိူၼ်ၼင်ႇႁဝ်းလႆႈမႃးၼင်ႈၵျၢင်ႉတိုဝ်းၵမ်တြႃးၼၼ်ႉ တီႈပွၵ်ႈမၼ်း မိူဝ်ႈၵူႈပွၵ်ႈၼႆႉ 1 ၼႃႇရီႇၵေႃႈ ႁဝ်းဢမ်ႇၶႂ်ႈၶၢမ်ႇလႆႈၼႆ။ ၵေႃႈလႆႈထိုင်ႁဝ်းႁဵတ်းၸၢင်ႉတိုဝ်းၵမ်မႃးလီလီၼႆၵေႃႈ 1 ၼႃႇရီႇ ၶႂၢႆးႁဝ်းၵေႃႈၶၢမ်ႇလႆႈမႃး၊ 2 ၼႃႇရီႇၼႆႁဝ်းၵေႃႈၶၢမ်ႇလႆႈမႃး။ ၵေႃႈလႆႈႁဵတ်းၵႂႃႇႁဵတ်းမႃး 2 ၸူဝ်ႈမူင်း ၶႂၢႆးၼႆၵေႃႈၶၢမ်ႇလႆႈမႃး၊ 3 ၸူဝ်ႈမူင်းၼႆၵေႃႈၶၢမ်ႇလႆႈမႃး။ ပွင်ႇဝႃႈႁဝ်းၽိုၵ်း တႃႇတေၸၢင်ႉတိုဝ်းၵမ်လႄႈ ထွတ်ႇထွၼ်ဢၼ်ၾႆးလုၵ်ႉတီႈဢၼ်မၼ်းႁဵတ်းႁႂ်ႈလုၵ်ႉ တိုၼ်းဝၼ်းတိုၼ်းၶိုၼ်းၼႆႉ ပွင်ႇဝႃႈၼၼ်ၼႃႇ။ လွင်ႈတၢင်းဢၼ်ၶတ်းၸႂ်ႁဝ်း ထိုင်တီႈႁဝ်းႁဵတ်းၸၢင်ႉတိုဝ်းၵမ်မႃး ႁဝ်းၵေႃႈလႆႈယူႇ ၵေႃႈႁဵတ်းလႆႈယူႇၼႃႇ။ မၼ်းတေၵႂႃႇၶၢမ်ႇလႆႈၼႃႇ။ ပေႃးႁဵတ်းၸိူင်ႉၼႆ တိၵ်းတိၵ်းလႄႈ ၸၢင်ႉၸိူင်ႉၼႆ တိၵ်းတိၵ်း ႁဝ်းဢမ်ႇယွၼ်ႇယွၼ်း လွင်ႈတၢင်းၶတ်းၸႂ် ႁဝ်းဢမ်ႇၵၢၼ်ႉထွႆၼႆႉ မၼ်းၵေႃႈတေမွတ်ႇ တေယဵၼ်ၵႂႃႇၼႆႉၼႃႇ။ ၾႆးမုၵ်ႉလူင် 10 မုၵ်ႉၼႆႉ မၼ်းတေၵွႆပႅတ်ႈမူတ်းယဝ်ႉ တေၵႂႃႇလိူဝ်သင်လႆႈယဝ်ႉလႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽၢႆႇပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈထဵင်ပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပွင်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။